မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်းငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉတႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶိုၼ်းသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁွင်ႈပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ ၶိုၼ်ႈယေးၵူၼ်းမိူင်းတီႈဝၢၼ်ႈၵွင်းတမ်ႉ ၼႂ်းဝဵင်းၼမ်ႉၶမ်း ဢၼ်ၺႃးႁွင်ႈၵဵပ်းယၢမ်းၸုမ်းသိုၵ်းတဢၢင်း TNLA တႅၵ်ႇၽူင်ႉသႂ်ႇသေ လူႉၵွႆၵႂႃႇၼၼ်ႉ ယင်းပႆႇလႆႈႁပ်ႉတၢင်းၵမ်ႉၸွႆႈထႅမ် ၵိုတ်းထႅင်ႈလင်ႁိူၼ်း 10 ပၢႆ။ တီႈဝဵင်းၵဵင်းတုင်ၼႆႉ ၽူႈလၵ်ႉၵူၼ်းၸူၼ် လိူင်ႇၼမ်မႃးၵူႈဝၼ်းလႄႈ ၸဝ်ႈၵၢၼ်ပၢႆးမၢၵ်ႈမီးၶဝ် ဢွၼ်တုၵ်းယွၼ်းႁႂ်ႈလႆႈယိပ်းၵွင်ႈၵၢင်ႇတႃႇၶႄတူဝ်။ ၵူၺ်းၵႃႈ လွင်ႈၼႆႉ တေလႆႈၶဝ်ႈပျီႇတူႉၸိတ်ႉဢွၼ်တၢင်း။ ၼႂ်းပိုၼ်ႉတီႈၸုမ်းသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉ မိူၼ်ၼင်ႇဝဵင်းသႅၼ်ဝီလႄႈ ဝဵင်းၵူတ်ႉၶၢႆၼႆႉ ၸုမ်းသိုၵ်းၶဝ်ပၼ်ၵူၼ်းမိူင်း ၸႂ်ႉတိုဝ်းလႆႈၶိုၼ်းၾႆးၾႃႉယဝ်ႉသေတႃႉ ၵႃႈၾႆးၾႃႉပုင်ႈၶိုၼ်ႈသုင်ႁႅင်းလႄႈ ၵူၼ်းမိူင်းၶဝ် ဢွၼ်တုၵ်းယွၼ်းႁႂ်ႈလူတ်းယွမ်းပၼ်ၵႃႈၾႆးၾႃႉ။ ဢဝ်လွင်ႈၸိူဝ်းၼႆႉသေ တေမႃးႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ႁိူၼ်းယေးၵူၼ်းမိူင်းတီႈဝၢၼ်ႈၵွင်းတမ်ႉ ၼႂ်းဝဵင်းၼမ်ႉၶမ်း ဢၼ်ၺႃးႁွင်ႈၵဵပ်းယၢမ်းၸုမ်းသိုၵ်းတဢၢင်း TNLA တႅၵ်ႇၽူင်ႉသႂ်ႇသေ လူႉၵွႆၵႂႃႇၼၼ်ႉ ဢမ်ႇပႆႇလႆႈႁပ်ႉတၢင်းၵမ်ႉၸွႆႈထႅမ် တိုၵ်ႉၵိုတ်းထႅင်ႈလင်ႁိူၼ်းတႃႇ 10 ပၢႆၼႆၶႃႈ။ ပီႈႁဝ်းမၼ်းပႆႇပေႃးၸူႉမူတ်း ပီႈႁဝ်းၸိူဝ်းၼႆႉၸူႉ လၵ်းဢိင်ႇၶီႇႁဝ်းသမ်ႉမီး 105 လင်ၶႃႈၼေႃႈ၊ 105 လင်ၼႆႉ တႄႉၶဝ်မႃးယေႃးၵႂႃႇသမ်ႉ 80 ပၢႆဢိတ်းၵူၺ်း တင်းၵေႃႈလႆႈသႃႇထႅင်ႈ 10 ပၢႆ။ ၸိူဝ်းလႆႈတႄႉ တူၺ်းမီးမႂ်ႇမၢင်မိူဝ်ႈ မီးႁိူၼ်းၽႂ်မၼ်းတူၺ်း ၸိူဝ်းလႆႈၵိၼ်ၵမ်ႉၸွႆႈၵေႃႈ လႆႈလီပႅတ်ႈဢႃႈ၊ ၸိူဝ်းပႆႇလႆႈၵေႃႈ သမ်ႉထႃႈဝႆႉၼၼ်ႉၼေႃႈ မၼ်းပဵၼ်ၸိူင်ႉၼၼ်။ ၸုမ်းပွင်ၵၢၼ်ၾၢႆႇပူၵ်းပွင်ၶိုၼ်းဝၢၼ်ႈၵွင်းတပ်ႉၼႆႉ တႅၵ်ႈဢဝ်တီႈႁူင်းၵဵပ်းယၢမ်းတႅၵ်ႇၼၼ်ႉသေ ၼပ်ႉသွၼ်ႇတၢင်းၵႂၢင်ႈၸမ်ၵႆယဝ်ႉ တႅပ်းတတ်းၵမ်ႉၸွႆႈၵႂႃႇ။ ႁိူၼ်းယေးဢၼ်လူႉၵွႆၼမ်လႄႈ လူႉၵွႆဢေႇၸိူဝ်းၼၼ်ႉ လႆႈႁပ်ႉငိုၼ်းၵမ်ႉၸွႆႈ 30 သႅၼ်ထိုင် 200 သႅၼ်၊ ပေႃးႁူမ်ႈၵၼ်တင်းမူတ်း မီး 7000 သႅၼ်ပၢႆ။ ယွၼ်ႉၼၼ်လႄႈ ၵူၼ်းဝၢၼ်ႈၸိူဝ်းပႆႇလႆႈႁပ်ႉတၢင်းၵမ်ႉၸွႆႈၵေႃႈ တိုၵ်ႉဢွၼ်ၵၼ်မုင်ႈမွင်းဝႆႉယူႇ။ လဵဝ် ၶဝ်ဢဝ်လင်ပႆ ယုမ်ႇမီႇတႃႇငႃးၸႃႉ ၵူၼ်းၶိုၼ်ႈ ၶဝ်ဢဝ်တႅင်းဢဝ်လႄႈ ၸိူဝ်းမီႇတႃႇတႅင်းငႃးသႄႈ ဝႃႈတူင်ႇယၢင်ႇငႃးသႄႈ ငႃးၸႃႉ မီႇတႃႇၶဝ် ၵူၺ်းၼႆႉ ၵူၺ်းၼႆႉ တႄႉမၼ်းဝႃႈပၼ်ၸူႉ မၼ်းၵေႃႈတေၸူႉ တႄႉဝႃႈ တႄႉပဵၼ်ပႃႈႁႃႉ ၶႂ်ႈဝႃႈၸိူဝ်း ပဵၼ်ၼိူဝ်မၼ်းၼႆႉ တႄႉဝႃႈၼႆ ၶဝ်သမ်ႉဝႃႈ ဝႆႉၵၼ်ၼႃႇ ၵေႃႈတူဝ်ထိုင်ယၢမ်း ၶဝ်ပၵ်းသဵင်မႃး တူဝ်ၸွႆႈႁႂ်ႈဢိတ်းၼိုင်ႈၼႆႉ လၢႆႁဵင်ၵေႃႈ ၸိူဝ်းၵေႃႈ ၸိူဝ်းၵေႃႈ မုင်ႈမွင်းၼႆ။ ၵဵဝ်ႇလူၺ်ႈလွင်ႈၼႆႉ မိူဝ်ႈဝၼ်းထီႉ 7 လိူၼ်ၸူႇလၢႆႇ ပီ 2026 သမ်ႉ မီးၶေႃႈပိုၼ်ၽၢဝ်ႇဢွၵ်ႇမႃးဝႃႈ တႃႇၵၢၼ်ပူၵ်းပွင်ၶိုၼ်းဝၢၼ်ႈၵွင်းတပ်ႉၼႆႉ လႆႈၵမ်ႉၸွႆႈပူၵ်းပွင်ပၼ် ပဵၼ်ၶၵ်ႉတွၼ်ႈလိုၼ်းသုတ်းယဝ်ႉ။ ၵူၺ်းၵႃႈ ႁူင်းႁဵၼ်းလႄႈ ဝတ်ႉဝႃးၽႃသိူဝ်ၸိူဝ်းၼႆႉတႄႉ တေသိုပ်ႇပူၵ်းပွင်ၵႂႃႇထႅင်ႈယူႇၼႆ ၸုမ်းသိုၵ်းတဢၢင်း TNLA ဢွၵ်ႇလိၵ်ႈပိုၼ်ၽၢဝ်ႇဝႆႉ။ ၵူၺ်းၵႃႈ ဢမ်ႇလႆႈႁၼ် လွင်ႈတေၵမ်ႉၸွႆႈပႃး ႁိူၼ်းယေးၵူၼ်းမိူင်း ဢၼ်တိုၵ်ႉၵိုတ်းဝႆႉၸိူဝ်းၼၼ်ႉလႄႈ ၵူၼ်းမိူင်းၶဝ်တႄႉ ဢွၼ်မႆႈၸႂ်ၵၼ်သေ ထူပ်းတၢင်းယၢပ်ႇၽိုတ်ႇ တႃႇပူၵ်းပွင်ၶိုၼ်းႁိူၼ်းယေးၽႂ်မၼ်းဝႆႉယူႇၼႆၶႃႈ။ တီႈဝဵင်းလႃႈသဵဝ်ႈၼႆႉ ၼႂ်းဝၼ်းလဵဝ်ၵူၺ်း မၢၵ်ႇတႅၵ်ႇထပ်းၵၼ်သီႇလုၵ်ႈ။ ၼႆႉႁဵတ်းႁႂ်ႈၵူၼ်းမိူင်းဢွၼ်တူၵ်းၸႂ်တိုၼ်ႇသၢၼ်ႇသေ ႁိမ်ၵၼ်သိုဝ်ႉၼမ်ႉမၼ်းၸၢၵ်ႈ။ ၵမ်ႈၽွင်ႈၵေႃႈ မႆႈၸႂ်ၵူဝ်ပဵၼ်ပၢင်တိုၵ်းထႅင်ႈၼႆၶႃႈ။ ၸွမ်းၸိူင်ႉၼႆတႄႉ ၶဝ်တေပၢႆႈတီႈလႂ်၊ မိူဝ်ႈလႂ်ၶဝ်တေပၢႆႈ ႁဝ်းတေလႆႈႁႅၼ်းၸိူင်ႉႁိုဝ် ႁႅၼ်းၶူဝ်း ႁႅၼ်းၵႃးဝႆႉၸိူင်ႉၼႆ ၸိူင်ႉၼႆတေမီးယူႇ ၵူၺ်းၵႃႈ ႁဝ်းပၢႆႈၸိူင်ႉၼႆ တေပႆႇပၢႆႈၵေႃႈၶႃႈ။ ပိူၼ်ႈၼႆႉ ၵူဝ်မၼ်းပဵၼ်မႃးႁႅင်းၼႆ ပိူၼ်ႈတေဢွၵ်ႇၼႆ ပိူၼ်ႈၵေႃႈႁႃတၢင်းႁႃသိုဝ်ႉၼမ်ႉမၼ်း ၸိူင်ႉၼႆတႄႉ မၼ်းတေမီးယူႇၶႃႈ။ သင်ဝႃႈ ဢၶျိၼ်ႇတိၼ်ႇၼႆႉ ပေႃးမၼ်းဢဝ်ၵႃးႁႂ်ႈပၢႆႈၼႆၵေႃႈ မၼ်းလႆႈႁႃသိုဝ်ႉၼမ်ႉမၼ်း ၶၼၢတ်ႇၼၼ်ႉ ၵူဝ်ယၢပ်ႇၽိုတ်ႇၼမ်ႉမၼ်းၼႆ တေႁဵတ်းၸိူင်ႉႁိုဝ်ၶႃႈယူဝ်ႉ သင်ဝႃႈ ၵႂႃႇႁႃသိုဝ်ႉဝႆႉ။ ၵူၼ်းၵႂႃႇၸွမ်းတၢင်းၸိူဝ်းၼႆႉၵေႃႈ ၵႂႃႇမႃးမႃး လုၵ်ႈဢွၼ်ႇၶိုၼ်ႈၵျွင်းၸိူဝ်းၼႆႉၵေႃႈ ၶဝ်ၵႂႃႇႁင်းၽႂ်ႁင်းမၼ်း မႃးႁင်းၽႂ်ႁင်းမၼ်း မိူၼ်ၵဝ်ႇၸိူဝ်းၼႆႉၵေႃႈ မီးဝႆႉယူႇၶႃႈ။ ဝႆႉသတိၸိူင်ႉၼႆယဝ်ႉၶႃႈ။ ဢၼ်မၢၵ်ႇသျွတ်ႉတႆႉတူင်းတႅၵ်ႇသႂ်ႇၼႆႉ ပဵၼ်ၼႂ်းဝၼ်းထီႉ 9 လိူၼ်ၸူႇလၢႆႇ ပီ 2026 ၼၢင်းယိင်းလူႉတၢႆၼိုင်ႈၵေႃႉသေ ၵူၼ်းမၢတ်ႇၸဵပ်းသမ်ႉ မီးဝႆႉထႅင်ႈၼိုင်ႈၵေႃႉၼႆၶႃႈ။ ၸိုဝ်ႈမႃး 4 ပီၼႆႉၼႆႉ ႁၼ်ဝႃႈ တိူဝ်ႉၺႃးသွင်ႁိူၼ်း ဢၼ်တိူဝ်ႉၺႃးႁႅင်းႁႅင်းၼႆႉ ပွၵ်ႉႁူၵ်းဢႃႈ တင်းပွၵ်ႉ 10 ၶႃႈဢေႃႈ တိူဝ်ႉၺႃးၵူၼ်းႁိူၼ်းၼႆႉၶႃႈၼႃႈ။ မၢၵ်ႇဢၼ်ၸမ်ပဵၼ်မၢၵ်ႇႁိၼ်မၼ်းလႄႈ မၢၵ်ႇႁိၼ်မၼ်းၼၼ်ႉ ၶိုၼ်ႈမႃးၼႆႉၵေႃႈမႃး ၵူၺ်းၵႃႈ မၼ်းတိူဝ်ႉတီႈယႂ်ႇမၼ်းၸိူင်ႉၼၼ်ၼႆႉ မၼ်းပဵၼ်ၼႆဝႃႈ ၵေႃႉၼိုင်ႈၸူတ်ႉတိၼ်ႁႄ ၵေႃႉၼိုင်ႈၶိုၼ်း ထတ်းသၼႃႇဢိတ်းဢွၼ်ႇၼႆၶႃႈဝႃႈ ဢဝ်ၵႂႃႇယႃႈသႄႉယုင်ႇယဝ်ႉၼႆဝႃႈ ဢၼ်တႃႇၼႆႉလႄႈ မႆႈၸႂ်ၸိူင်ႉၼၼ်တႄႉ မီးၸိူင်ႉၼၼ်ၶႃႈၼႃႈၼေႃႈ။ ဢၼ်ၵူၼ်းတၢႆတႄႉတႄႉၼၼ်ႉတႄႉ တေမီးၵေႃႉၶႃႈ။ ယၢမ်းလဵဝ် ၸွမ်းတၢင်းၶဝ်ႈတၢင်းဢွၵ်ႇ ဝဵင်းလႃႈသဵဝ်ႈၼႆႉ သိုၵ်းမၢၼ်ႈပႂ်ႉလွင်ႈႁူမ်ႇလူမ်ႈႁၢဝ်ႈႁႅင်းဝႆႉ၊ ၵူၼ်းမိူင်းပိုၼ်ႉတီႈၵေႃႈ ဢွၼ်ၾၢင်ႉၵႂႃႇမႃးၵၼ်ဝႆႉယူႇ။ ယွၼ်ႉမၢၵ်ႇတႅၵ်ႇပွၵ်ႈၼႆႉသေ ၸွမ်းဝဵင်းႁိမ်းႁွမ်း မိူၼ်ၼင်ႇဝဵင်းသီႇပေႃႉ ၵူတ်ႉၶၢႆလႄႈ မူႇၸေႊ ၸိူဝ်းၼႆႉၵေႃႈ ၵူၼ်းမိူင်းၶဝ် ဢွၼ်တူၵ်းၸႂ်မႆႈၸႂ်လွင်ႈႁူမ်ႇလူမ်ႈမိူၼ်ၵၼ်။ ယွၼ်ႉၼၼ်လႄႈ ၵူၼ်းမိူင်းၸိူဝ်းလူဝ်ႇၵႂႃႇမႃးဝဵင်းလႃႈသဵဝ်ႈၵမ်ႈၽွင်ႈ ထိုင်တီႈလႆႈၵိုတ်းယင်ႉပႅတ်ႈၶၢဝ်းတၢင်းၵူၺ်းဢမ်ႇၵႃး လႆႈမႆႈၸႂ်ၵူဝ်မီးလွင်ႈသုၵ်ႉယုင်ႈၼႂ်းဝဵင်းလႃႈသဵဝ်ႈထႅင်ႈၵမ်းၼိုင်ႈၼႆ ၵူၼ်းမိူင်းဝဵင်းမူႇၸေႊၵေႃႉၼိုင်ႈလၢတ်ႈၼႄဝႆႉၶႃႈဢေႃႈ။ တီႈဝဵင်းၵဵင်းတုင်ၼႆႉ ၽူႈလၵ်ႉၵူၼ်းၸူၼ် လိူင်ႇၼမ်မႃးၵူႈဝၼ်းလႄႈ ၸဝ်ႈၵၢၼ်ပၢႆးမၢၵ်ႈမီးၶဝ် ဢွၼ်တုၵ်းယွၼ်းႁႂ်ႈလႆႈယိပ်းၵွင်ႈၵၢင်ႇတႃႇၶႄတူဝ်။ ၵူၺ်းၵႃႈ လွင်ႈၼႆႉ ၾၢႆႇပလိၵ်ႈၶဝ်လၢတ်ႈဝႃႈ တေလႆႈၶဝ်ႈပျီႇတူႉၸိတ်ႉၵွၼ်ႇ ၸင်ႇတေလႆႈၼႆၶႃႈ။ ဝၢႆးလင်မႃး ပဵၼ်သင်မႃးၼႆ ဢမ်ႇလႆႈႁူႉၶၢဝ်ႇထိုင်မႃးလႄႈ ဢဝ်ယိပ်းလႆႈတီႈလႂ်ၼႆႉ ဢၼ်ၶမ်းၼၼ်ႉၵေႃႈ ဢမ်ႇလႆႈယိၼ်း ငႅပ်ႈလႆႈသင်ၼၼ်ႉ တႃၼႃႈမၼ်းၵေႃႈ ဢမ်ႇႁၼ်ဢၼ်ၶမ်းၼၼ်ႉဝႃႈ။ မႃးလဵဝ် ၵူၼ်းၶၢႆၶမ်းၼႆႉ ၶဝ်မႆႈၸႂ်ၼၼ်ႉလႄႈ ဝႃႈဢမ်ႇၸႂ်ႈၼႆ ၶဝ်ၵေႃႈတၢင်ႇပျႃး ၶဝ်ၽႃးသုမ်းၵၼ်ၸွမ်းယေးၼၼ်ႉ တၢင်ႇပျႃးဝႃႈ ၶဝ်ၵေႃႈယိပ်းၵွင်ႈမိူင်းထႆးၼၼ်ႉလႄႈၼေႃႈ။ ၵႃႈၼႃႈ ပလိၵ်ႈၶဝ်သမ်ႉမႃး ပၼ်ဢၶႂၢင်ႉယိပ်းၼၼ်ႉၼႃႇ ယိပ်းၼၼ်ႉလႆႈ ပေႃးၶႂ်ႈယိပ်းၼႆ လူဝ်ႇလႆႈႁဵတ်းဢၼ်ပဵၼ်သိုၵ်းၵူၼ်းမိူင်းတၢင်း ၼႆဝႃႈ။ မၢင်ၵေႃႉၵေႃႈ တူၵ်းလူင်းတီႈၵႃႈႁဵတ်းပျီႇတူႉၸိတ်ႉတၢင်း ၵႄႈၼၼ်ႉၶႃႈၼႆႉ သမ်ႉလွင်ႈႁူမ်ႇလူမ်ႈၶဝ် ၶဝ်ၵေႃႈသမ်ႉၵူဝ်ႁင်းၵူၺ်းၶဝ်ၼၼ်ႉၼႃႇ ၵူၼ်းၶၢႆၶမ်းၵေႃႈ။ ၼႂ်းဝဵင်းၵဵင်းတုင်ၼႆႉၵူၺ်း မိူဝ်ႈဝၼ်းထီႉ 2 လိူၼ်ၸူႇလၢႆႇ ပီ 2026 ၼႆႉ ၼၢင်းယိင်းဢၼ်ယူႇတီႈ လၢၼ်ႉၶၢႆၶိူင်ႈမႆႉၼႂ်းႁိူၼ်း ဢၼ်မီးႁိမ်းၸမ်ႁူင်းပလိၵ်ႈၼၼ်ႉ ၺႃးၸူၼ်ၵူၺ်းဢမ်ႇၵႃး ၽွင်းမိူဝ်ႈလိူၼ်မေႇ ဝၼ်းထီႉ 13 ၼၼ်ႉၵေႃႈ ၸဝ်ႈႁၢၼ်ႉၶၢႆၶမ်း ၺႃးယိုဝ်းတၢႆသေ ၸူၼ်ၵႂႃႇၶမ်းမွၵ်ႈ 3 ၸွႆႉ။ လွင်ႈၼႆႉ ဢမ်ႇႁၼ်တီႉၺွပ်းလႆႈၵူၼ်းႁဵတ်းၽိတ်းမၼ်းသေၵေႃႉ။ ယၢမ်းလဵဝ် ၾၢႆႇပလိၵ်ႈၶဝ် မႃးပႂ်ႉဢဝ်လွင်ႈႁူမ်ႇလူမ်ႈပၼ် ယၢမ်းၵၢင်ဝၼ်းၼႆသေတႃႉ လွင်ႈၼႆႉ ဢမ်ႇႁႄႉၵင်ႈပၼ်လႆႈၵူၼ်းမိူင်းတႄႉတႄႉၼႆၶႃႈ။ ၵၢင်ဝၼ်းတႄႉၵေႃႈ ၶဝ်ပႂ်ႉပၼ်လူင်သူင်ႇယေးၼၼ်ႉၼႃႇၼေႃႈ။ မိူဝ်ႈၶဝ်ပႂ်ႉသမ်ႉ ၵူၼ်းလၵ်ႉတီႈလႂ်သမ်ႉမႃး ၵေႃႈၶဝ်ပွၵ်ႈၶဝ်သမ်ႉမႃးၼၼ်ႉၼႃႇ သမ်ႉယၢပ်ႇ ပဵၼ်လိူင်ႈမႃးၵေႃႈ သမ်ႉငႅပ်ႈပႆသေၵေႃႈၶႃႈလူးၼေႃႈ။ ဢၼ်လၵ်ႉႁၢင်ႈၵေႇၼႆႉတႄႉ ၵႆႉႁိမ်ဢဝ်လိပ်းၼႆႉ ႁိမ်ဢဝ်ၼမ်ၼႃႇ။ လွင်ႈႁူမ်ႇလူမ်ႈၼႆႉ မႃးမီးၵႄႈ ပဵၼ်တၢင်းယုပ်ႈယွမ်းတႄႉတႄႉ။ ယဝ်ႉၵေႃႈ ၵူၼ်းလၵ်ႉၵူၼ်းၸူၼ်ၵေႃႈ မၼ်းၼမ် မိူဝ်ႈသိုၼ်းၼင်ႇၸၼ်သင်ႇၵေႇထႅင်ႈဢႃႈ တႃႇမႆႈၵေႃႈ သင်ႇၵေႇမိူဝ်းၵမ်းလဵဝ်။ ဝူင်ႈၼိုင်ႈၼႆႉ ၼိုင်ႈပွၵ်ႈၼႆႉ ႁဝ်းၶႂ်ႈလႆႈယိၼ်းဢႃႈ လၵ်ႉသင်ႇၵေႇၼႃႇ ဢၼ်ၼႆႉ တီႈတႅမ်ႇသုတ်းမၼ်းၼၼ်ႉၼေႃႈ ၵႂႃႇပေႃႇပွတ်းတၢင်းႁွင်ႇဝႃႈ ၵႂႃႇပေႃႇပွတ်းတၢင်းတူၵ်းဝႃႈၼႃႇ လၵ်ႉလူင်းဝႃႈတီႈတႄႉ။ ယၢမ်းလဵဝ် ၼႂ်းဝဵင်းၵဵင်းတုင်ၼႆႉ ဢမ်ႇမီးၵၢၼ်ၽွင်းငမ်းလီငမ်းၵူၺ်းဢမ်ႇၵႃး ၵူၼ်းႁၢႆႉၸိူဝ်းယိပ်းၵွင်ႈသမ်ႉ လိူင်ႇၼမ်မႃးလႄႈ ပေႃးထိုင်ယၢမ်းႁူဝ်ၶမ်ႈမႃး ၵူၼ်းၵႂႃႇမႃးၵေႃႈႁၢင်ႇ။ ၸဝ်ႈၵၢၼ်ပၢႆးမၢၵ်ႈမီးလႄႈ ၵူၼ်းလႅၵ်ႈငိုၼ်းၶဝ် ထိုင်တီႈဢမ်ႇႁတ်းပိုတ်ႇၽၵ်းတူပၼ်ၵူၼ်းပႅၵ်ႇၼႃႈၶဝ်ႈႁိူၼ်း။ ၽွင်းၵူၼ်းႁၢႆႉႁႅင်းယႂ်ႇမႃးၵူႈဝၼ်းၼႆႉ သိုၵ်းမၢၼ်ႈသမ်ႉဢဝ်တိုဝ်ႉတၢင်းဢၼ်ၼႆႉသေ တဵၵ်းႁႂ်ႈၵူၼ်းမိူင်းၶဝ်ႈႁၢပ်ႇထၢမ်းၵၢၼ်သိုၵ်းထႅင်ႈ။ လွင်ႈၼႆႉ ႁဵတ်းႁႂ်ႈၵူၼ်းမိူင်းဝဵင်းၵဵင်းတုင်ၶဝ် ယၢပ်ႇၵိၼ်းၶၢၼ်ၸႂ်ႁႅင်းၼႆၶႃႈ။ ၸွမ်းမူႇဝၢၼ်ႈၼႂ်းၸႄႈဝဵင်းႁူဝ်ပူင်းၼႆႉ ယွၼ်ႉငဝ်းလၢႆးလၢႆလွင်ႈသေ ၵူၼ်းၼုမ်ႇၶဝ်ဢွၼ်ၶၢႆႉပၢႆႈတၢင်ႇတီႈသီႇလႅၼ် ၵမ်ႈၽွင်ႈပၢႆႈၵႂႃႇၼွၵ်ႈမိူင်းလႄႈ ယၢမ်းလဵဝ်ၵူၼ်းႁဵတ်းတွင်မၼ်းလူတ်းယွမ်းမႃးတင်းၼမ်ၼႆၶႃႈ။ ဢေႃႈ ဢွၼ်ၵၼ်ႁဵတ်းဢွၼ်ၵၼ် တႄႉဝႃႈ ၵူၼ်းႁဵတ်းတႄႉၵေႃႈ ဢမ်ႇမီး ဢွၼ်ၵၼ်မီးယူႇ။ ၵူၼ်းၼိုင်ႈဝၢၼ်ႈ မိူၼ်ၸိူင်ႉတၢင်းဝၢၼ်ႈႁဝ်းၼႆႉၵေႃႈ မီးယူႇ လင်ႁိူၼ်း ပေႃးဝႃႈပၢၵ်ႇၵေႃႈ လႆႈႁဵတ်းၵေႃႈ မီးသၢမ်ပုၼ်ႈ ၼိုင်ႈပုၼ်ႈၼၼ်ႉၼေႃႈ ၶိုၼ်းၼၼ်ႉၵေႃႈ ဢေႃႈ ၸႂ်ႈၵေႃႈ ဝၢၼ်ႈသႅင်ပႅတ်ႉၸၢတ်ႈၶၢင်ၼၼ်ႉၼႃႇ လႆႈၸႂ်ႉႁႅင်းၵူၼ်းလၢႆလၢႆၼႆၼႃႇ။ တွင်မၼ်းၼႆႉၵေႃႈ ၶူဝ်းဢီႈၼႆႉၵေႃႈ သမ်ႉၸၢင်ႈၸႂ်ႉႁႅင်းၸၢၵ်ႈဢေႃႈ။ ပဵၼ်ၼၢင်းၶႆႈႁၼ်ၵႂႃႇၼွၵ်ႈမိူင်းၼႆႉၼေႃႈ ၵႂႃႇမိူင်းထႆးၶဝ် ၸိူဝ်းၼႆႉၼႆႉၼေႃႈ။ ၵူၼ်းယူႇဝၢၼ်ႈၼႆႉ ၸၢင်ႈၵႂႃႇလၢႆယဝ်ႉၵေႃႈ မီးတွင်မၼ်းၵေႃႈႁဵတ်းၵႂႃႇ မီးသင်ၵေႃႈႁဵတ်းၵႂႃႇ ႁဵတ်း ၵမ်ႈၽွင်ႈၵေႃႈႁဵတ်းၼႃးႁေ ၵမ်ႈၽွင်ႈၵေႃႈႁဵတ်းၶဝ်ႈမိၼ်းၶဝ်ႈၶႄႇႁေ ၸိူဝ်းၼႆႉၼေႃႈ။ ၵမ်ႈၽွင်ႈၵေႃႈ မီးလုၵ်ႈလၢၼ်ၵႂႃႇမိူင်းထႆးၵေႃႈ ယူႇၼၼ်ႉၼႆႉ။ ထႅင်ႈလွင်ႈၼိုင်ႈၵေႃႈ ပဵၼ်ၽွင်းၶၼ်ၶူဝ်းၵုၼ်ႇၶွင်ၵိၼ်ယႅမ်ႉပုင်ႈၶိုၼ်ႈၼႆသေတႃႉ ၶၼ်တွင်မၼ်းတႄႉ တိုၵ်ႉသိုပ်ႇမီးဝႆႉ မိူၼ်ၼင်ႇၵႃႈၶၼ်မိူဝ်ႈၵူႈပွၵ်ႈၼၼ်ႉၵူၺ်း။ ဢၼ်တေမီးသၢႆႉလဵၵ်ႉသၢႆႉယႂ်ႇၵေႃႈ ပေႃးပဵၼ်ဝႂ်ဢၼ်ယႂ်ႇၼႆႉ တေမီးယူႇပရမၢၼ်း 10,000 ပၢႆၶႃႈၼႆႉ။ ၵမ်းပူၼ်ႉၼႆႉၼႃႇ မိူဝ်ႈပီၵၢႆၼႆႉ ၵမ်းပူၼ်ႉၸိူင်ႉၼႆၼႃႇ သၢႆႉလဵၵ်ႉၼႆႉ တေမီး 7-8 ႁဵင်ၸိူင်ႉၼႆၶႃႈ။ ၵူႈပီတႄႉ 7-8 ႁဵင်ၼႆႉ 10,000 ပၢႆၸိူင်ႉၼႆၶႃႈ။ မၼ်းၸွႆႈၶႃႈၼႃႇၼေႃႈ။ တႄႇဝႃႈ မီးပုင်ႇမၢၼ်ႇၼႆႉၶႃႈ ၵူႈပွၵ်ႈတႄႉ တင်းလၢႆပီမႃးၼႆႉၶႃႈၼႃႇ။ တႄႇဝႃႈ ၶၼ်ႁႅင်းတႄႉတႄႉၵေႃႈ ဢမ်ႇၸႂ်ႈၶႃႈ။ တႄႇတူၵ်းတႄႉတႄႉၵေႃႈ ဢမ်ႇတူၵ်းမိူၼ်ၶႃႈ။ မိူဝ်ႈသိုၵ်းမၢၼ်ႈပႆႇယိုတ်းမိူင်းၼၼ်ႉ တွင်မၼ်းၸိူဝ်းၼႆႉ လႆႈသူင်ႇၶၢႆၸွမ်း ႁူင်းၵၢၼ်ႁဵတ်းဢွၵ်ႇလႅၼ်းယႃႈ ႁူင်းၵၢၼ်ယႃႈယႃပိုၼ်ႉမိူင်းၸိူဝ်းၼႆႉတင်းၼမ်။ ၵူၺ်းၵႃႈ ယၢမ်းလဵဝ်တႄႉ သဵၼ်ႈတၢင်းၵႂႃႇမႃးယၢပ်ႇ ၵၢၼ်တေႃႉသူင်ႇဢမ်ႇပေႃးပဵၼ်ၵၢၼ်လႄႈ ၸဝ်ႈသူၼ်ၶဝ် ဢမ်ႇမီးလွင်ႈငၢႆႈလူမ်ၸႂ်မိူၼ်ၵူႈပွၵ်ႈ။ ၵၢၼ်ၽုၵ်ႇတွင်မၼ်းၼႆႉ သင်ၽုၵ်ႇယဝ်ႉၸိုင် တေလႆႈလုမ်းလႃး 1 ပီ 1 ပွၵ်ႈၵူၺ်းသေတႃႉ တႃႇတေၶူဝ်တွင်မၼ်းတႄႉ လႆႈၸႂ်ႉၽိုၼ်းၸႂ်ႉမိူင်ႈသေ ၶူဝ်တင်းဝၼ်းတင်းၶိုၼ်းၸင်ႇ တေလႆႈမႃးတွင်မၼ်းတႃႇသူင်ႇၶၢႆ ႁႂ်ႈပေႃးၵုမ်ႇထူၼ်ႈ။ ၵမ်ႈၼမ်ၵေႃႈ လႆႈႁၼ်ၽုၵ်ႇဝႆႉ ၼႂ်းမိူင်းတႆးပွတ်းၸၢၼ်း မိူၼ်ၼင်ႇ ဝဵင်းႁူဝ်ပူင်း မိူင်းပွၼ်လႄႈ ၸွမ်းသၢပ်ႇ ထုင်ႉၼွင်ႁႆးယႃ ၸိူဝ်းၼႆႉတင်းၼမ်ၼႆၶႃႈဢေႃႈ။ ၼႂ်းပိုၼ်ႉတီႈၸုမ်းသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉ မိူၼ်ၼင်ႇ ဝဵင်းသႅၼ်ဝီ လႄႈ ဝဵင်းၵူတ်ႉၶၢႆၼႆႉ ၸုမ်းသိုၵ်းၶဝ် ပၼ်ၵူၼ်းမိူင်းၸႂ်ႉတိုဝ်းလႆႈၶိုၼ်းၾႆးၾႃႉယဝ်ႉသေတႃႉ ၵႃႈၾႆးၾႃႉ ပုင်ႈၶိုၼ်ႈသုင်ႁႅင်းလႄႈ ၵူၼ်းမိူင်းၶဝ် ဢွၼ်တုၵ်းယွၼ်းႁႂ်ႈလူတ်းယွမ်းပၼ်ၵႃႈၾႆးၾႃႉၼႆၶႃႈ။ ႁူင်းၵၢၼ်သၢင်ႈႁႅင်းၾႆးၾႃႉ ၸုမ်းသိုၵ်းၵူဝ်းၵၢင်ႉ MNDAA ၼႆႉ မီးဝႆႉတီႈႁိမ်းဝၢၼ်ႈႁူဝ်ၼႃး ၸႄႈဝဵင်းသႅၼ်ဝီ တႄႇပိုတ်ႇပၼ်ၵူၼ်းမိူင်းၸႂ်ႉတိုဝ်း မိူဝ်ႈဝၼ်းထီႉ 1 လိူၼ်ၸူႇလၢႆႇ ပီ 2026 ၼႆသေတႃႉ ၵႃႈၸႂ်ႉတိုဝ်းႁႅင်းၾႆးၾႃႉ ပုင်ႈၶိုၼ်ႈသုင်ႁႅင်းဝႆႉၼႆၶႃႈ။ သႅၼ်ဝီၼႆႉ ၶဝ်ပၼ်ၾႆးၾႃႉလႆႈ 24 ၼႃႇရီယဝ်ႉၼေႃႈ။ မိူဝ်ႈပႆႇပၼ် ၶဝ်ၼူဝ်းၸၢၵ်ႈပၼ်ၼေႃႈဝႃႈ ဢၼ်ၼၼ်ႉတႄႉ ၶဝ်တေဢဝ် 1 ယူႇၼိတ်ႉ 2000 ၼႆၵေႃႈ 3 လိူၼ် ၶဝ်တေၵဵပ်းၼိုင်ႈပွၵ်ႈၼႆၵေႃႈ 3 လိူၼ်ယဝ်ႉယဝ်ႉ ၶဝ်ပႆႇမႃးၵဵပ်း။ တေႃႈလဵဝ် ႁဝ်းတႄႉပဵၼ်ၾႆးၾႃႉယဝ်ႉ ၾႆးၾႃႉမႃးဝႆႉယဝ်ႉၼႆ 24 ၼႃႇရီယူႇ 1 ယူႇၼိတ်ႉ တေဢဝ် 400 ဝႃႈ ဢိင်တူင်းပေႃႉ ပေႃးပဵၼ်မီႇတႃႇပႃႇဝႃႇ ပႃႇဝႃႇမီႇတႃႇသမ်ႉ တေဢဝ် 700 ၼႆဝႃႈ ၵႃႈလူးၼေႃႈ။ ၵၢၼ်ငၢၼ်းၼႆႉ လႆႈပႆႇပဵၼ်တႄႉယဝ်ႉဝႃႈ။ တေႃႇထိုင်ယၢမ်းလဵဝ် ၵူၼ်းမိူင်းပိုၼ်ႉတီႈ ဢမ်ႇပႆႇပဵၼ်ၵၢၼ်ၶိုၼ်းလႄႈ ၵႃႈၾႆးၾႃႉ ဢၼ်ၸုမ်းသိုၵ်း MNDAA တတ်းမၢၵ်ႈဝႆႉၼၼ်ႉ ပေႃးမႃးတႅၵ်ႈၼိူင်းၵၼ်တင်း ၵႃႈၶၼ်ၼႂ်းပိုၼ်ႉတီႈ ဢၼ်သိုၵ်းမၢၼ်ႈၵုမ်းၵမ်ၸိုင် မၼ်းပိူင်ႈၵၼ်ႁႅင်းဝႆႉ။ လွင်ႈၼႆႉ ၽူႈမီးပုၼ်ႈၽွၼ်းၶဝ် ၵိုင်ႇလီလူတ်းယွမ်းပၼ်ၽွင်ႈယူႇၼႆၶႃႈ။ ဢေႃႈ တေႃႈလဵဝ်တႄႉ မၼ်းပႆႇႁႃတႄႇၵႆႉၶႃႈၼႃႇ ဝႃႈဝၼ်းၵေႃႈ ၶဝ်တေမႄးၼင်ႇၶဝ် ၼမ်ႉၶဝ် သင်ၶဝ် ၸိူင်ႉၼၼ်ၶႃႈ မၢင်ဝၼ်းပႆႇမၢၼ်ႇလီလီၶႃႈ။ ၶဝ်ပိုၼ်ၽၢဝ်ႇဝႃႈတႄႉဝႃႈ 100 ဝႃႈ ဢၼ်ၶိုၼ်းလူင်းငၢၼ်းတူင်ႇၼႆ 700 ၼႆ 1 ယူႇၼိတ်ႉ ၵႃႈၵႃႈၶႃႈဢေႃႈ။ ဢၼ်ပိူၼ်ႈတၼ်းၼိုင်ႈလႆႈၵေႃႈ ပိူၼ်ႈၶႂ်ႈတၢႆႁႂ်ႈၶိပ်ႉ ဢၼ်ၵႃႈၵမ်ႈၽွင်ႈၵမ်ႈၼမ်တႄႉ ဢၼ်ၵၼ်တူင်ႇ ၾႆးမႃးၼႆတႄႉ မၼ်းလႆႈၾႆးပဵၼ်သၢမ်သီႇပၢႆမႃးၼေႃႈ။ ပေႃးပဵၼ်လႆႈတႄႉ 1 ယူႇၼိတ်ႉ 200 ၼႆ ၶႅမ်ႉၶႅမ်ႉၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼုမ်ႇၵမ်ႈၽွင်ႈတႄႉ ႁၼ်ထိုင်ဝႃႈ ဢၼ်ႁဵတ်းသၢင်ႈမႃး တႃႇလႆႈၶိုၼ်းၾႆးၾႃႉၼႆႉ ပဵၼ်ၽွၼ်းလီ တႃႇၸဝ်ႈၵၢၼ်ပၢႆးမၢၵ်ႈမီးမိူင်းၶႄႇ မႃးပၵ်းသဝ်းလႆႈမၼ်ႈၵိုမ်းယိုၼ်းယၢဝ်းလႄႈ တႃႇၸၼ်ၸႂ်ၵူၼ်းမိူင်းပိုၼ်ႉတီႈၵူၺ်းၼႆၶႃႈ။ ၵူဝ်းၵၢင်ႉၼႆႉၵေႃႈ မၼ်းၵေႃႈပဵၼ်ၶႄႇၵူၺ်းလႄႈသူ မၼ်းၵေႃႈၶႄႇလုၵ်ႉမိူင်းၶႄႇမႃးၼႆၵေႃႈ ၶဝ်ၵေႃႈ ၵႂၢမ်းၵေႃႈၶဝ်ႈၵၼ် မိူင်းၶႄႇၵေႃႈ ၶဝ်ၵေႃႈမႃးၸွႆႈၼႆၵေႃႈ ႁဵတ်းတႃႇၶႄႇၶဝ်ၼၼ်ႉၼႃႇ ပိူဝ်ႈတႃႇၶႄႇၶဝ်တေမီးတီႈၸုၵ်းမၼ်ႈၼႆၼၼ်ႉ ၶဝ်ၵေႃႈႁဵတ်းၼၼ်ႉၼႃႇ ႁႂ်ႈပဵၼ်ၼႂ်းႁဝ်းလႆႈပိုၼ်ႉတီႈဢုပ်ႉပိူင်ႇႁဝ်းယဝ်ႉၼႆၵေႃႈ ႁဝ်းတေပူၵ်းပွင်ၼႄ ႁဝ်းႁဵတ်းလႆႈၸိူင်ႉၼႆၼႆၵေႃႈ ၵူၼ်းမိူင်းတေၵျိူၵ်ႈႁဝ်းၼႆၼၼ်ႉၼႃႇ ၶဝ်ၵေႃႈႁဵတ်းၼၼ်ၵႂႃႇၵူၺ်း။ ၶူင်းၵၢၼ်သၢင်ႈႁႅင်းၾႆးၾႃႉ တီႈဝဵင်းသႅၼ်ဝီၼႆႉ လႆႈတႄႇသၢင်ႈမႃး မိူဝ်ႈလိူၼ်ၼူဝ်ႇဝႅမ်ႇပႃႇ ပီ 2025 ယၢမ်းလဵဝ် မီးဝႆႉႁူင်းၸၢၵ်ႈလူင် တႃႇပိုၼ်ၽႄႈႁႅင်းၾႆးသွင်ဢၼ်သေ သၢင်ႈဢွၵ်ႇလႆႈတၢင်ႉႁႅင်း 12,600 ၵီႇလူဝ်ႇဝၢတ်ႉ ဢၼ်လႆႈလူင်းတိုၼ်း တီႈဝဵင်းသႅၼ်ဝီၼႆႉ ၾၢႆႇႁူင်းၵၢၼ်ၶဝ် တူၺ်းဢဝ်လွင်ႈၵၢၼ်ၵႃႉၶၢႆပၢႆးမၢၵ်ႈမီးၵေႃႈပိူင်ၼိုင်ႈ ၸွမ်သိုၵ်းလူင်သိုၵ်းၵူဝ်းၵၢင်ႉ ၽူင်တႃႉရိူင် မွၵ်ႇႁွင်ႉမႃးၵေႃႈပိူင်ၼိုင်ႈသေ ၸင်ႇလႆႈႁဵတ်းသၢင်ႈမႃး။ တႃႇမိူင်းသႅၼ်ဝီ တေမီးၾႆးၾႃႉလႅင်းႁိူဝ်ႈၼၼ်ႉ ပဵၼ်ပုၼ်ႈၽွၼ်းႁဝ်းၶၵ်ႉတွၼ်ႈဢွၼ်တၢင်းသုတ်းယဝ်ႉၼႆ ၽူႈၼမ်းၼႂ်းႁူင်းၵၢၼ်သၢင်ႈႁႅင်းၾႆးၾႃႉ ၶျိူင်ယၢဝ်းယုၼ်ႇ တွပ်ႇလၢတ်ႈတီႈသိုဝ်ႇၵူဝ်းၵၢင်ႉသေ လႆႈႁၼ်ပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 8 လိူၼ်ၸူႇလၢႆႇ ပီ 2026 ၼႆႉၶႃႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈ ထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်း ပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇသိမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ် လႄႈ ၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉ ၽဵတ်ႉၶျ် တင်း ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။